မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ထီႇဝီႇ RFA ၾၢႆႇတႆးတင်းသဵင်ႈ။ ပၢင်ပွႆးဝၼ်းၵိူတ်ႇ ၸဝ်ႈၶူးလူင် တွၵ်ႇတႃႇ ၶမ်းမၢႆ ထမ်ႇမသႃႇမိ 50 ပီ ပီၵွၼ်းၶမ်း ၸတ်းႁဵတ်းတီႈဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း။ ပီႈၼွင်ႉတႆးလၢႆလၢႆၸႄႈဝဵင်း မိူၼ်ၼင်ႇ မိူင်းၵိုင်၊ မိူင်းသူႈ၊ လွႆလႅမ်၊ ပၢင်လူင်၊ ၵုၼ်ႁဵင်၊ ၵႃလိ၊ တူၼ်ႈတီး၊ မိူင်းတႆးပွတ်းၸၢၼ်း၊ ပွတ်းႁွင်ႇ၊ ပွတ်းဢွၵ်ႇၶူင်း ၼပ်ႉႁူဝ်မိုၼ်ႇ ၶဝ်ႈႁူမ်ႈပၢင်ပွႆး။ ပၢင်ပွႆးတႄႇဝၼ်းထီႉ 20 ထိုင်ဝၼ်းထီႉ 30 လိူၼ်တီႇသႅမ်ႇပႃႇ။ ဝၼ်းထီႉ 20 ၵၢင်ၼႂ် မီးပၢင်ပိုတ်ႇၽၵ်းတူလူင် ၸဝ်ႈၶူးထမ်ႇမ ဢိၵ်ႇပႃး ၸွမ်ႁွင်းလူင်မိူင်းတႆး ၸဝ်ႈဢွင်ႇမျၢတ်ႈ၊ ၼၢင်းသူၺ်ႇမုင်ႇ မေးၼၢင်းၵႅမ် ၸွမ်ၸိုင်ႈ တွၵ်ႇတႃႇ ၸၢႆးမွၵ်ႇၶမ်း၊ ၸၢႆးၶျိတ်ႉသူၺ်ႇ ႁူဝ်ပဝ်ႈၵေႃပွင်ပဵၼ်ပၢင်ပွႆး၊ ၸဝ်ႈတႃႇၼၽၵ်းတူလူင် လုင်းလႅင်းသႂ် ၵႅတ်းမၢႆလၢႆး ၼဵၵ်းၼဵၼ် ၶလုၵ်ႉပိုတ်ႇပၢင် ပိုတ်ႇပၢႆႉပၢင်ပွႆး ပီၵွၼ်းၶမ်း ၸဝ်ႈၶူးထမ်ႇမသႃႇမိ ဢႃႇယုတဵမ် 50 ပီ။ ၵဵဝ်ႇၵပ်းဝၼ်းပိုတ်ႇပၢင်ပွႆးၼႆႉသေ ၸၢႆးယွတ်ႈၶမ်း လၢတ်ႈၼႄၼင်ႇၼႆ။ သင်ႇၶၸဝ်ႈ ဢၼ်မႃးၶႃႈ ၵေႃႈတေပဵၼ်မိူင်းထႆး သီလင်ႇၵႃႇၶႃႈ သမ်ႉၶိုၼ်းထႅင်ႈ မိူင်းသိင်ႇၵပူဝ်ႇ ဢၼ်လၢၵ်ႇလၢႆး တီႈၼႂ်းဝဵင်းလၢႆးၶႃႈၼႆႉၵေႃႈ ၵူႈႁိူၼ်းႁိူၼ်းၶႃႈဢေႃႈ တီႈၼႂ်းဝဵင်းလၢႆးၶႃႈၶႃႈၼေႃႈ ဢွၼ်ၵၼ်ပူၵ်းထုင်း ၸိူဝ်ႉၸၢတ်ႈၸွမ်ပိဝ်တႆး သမ်ႉၶိုၼ်းပူၵ်းထုင်းသႃႇသၼႃႇ သမ်ႉၶိုၼ်းဢၼ်လၢၵ်ႇလၢႆးထႅင်ႈဢၼ်ၼိုင်ႈၵေႃႈ တင်ႈတႄႇတီႈႁူဝ်ဝဵင်းလၢႆးၶႃႈ တီႈပၢႆႉဝဵင်းလၢႆးၶႃႈ တေႃႇထိုင်မႃးၸဝ်ႈတီႈၸွင်ႇလွႆၶႃႈၼေႃႈ ၸွမ်းသဵၼ်ႈတၢင်းသၢႆတၢင်း သဵၼ်ႈတၢင်းလူင်ၼႆႉၵေႃႈ ဢွၼ်ၵၼ်ပူၵ်း ၸွမ်ပိဝ်သႃႇသၼႃႇ တင်းသွင်ၾၢႆႇၶႃႈဢေႃႈ။ တေႃႇထိုင် ပေႃးၽႅဝ်တီႈဝတ်ႉသေ သမ်ႉၶိုၼ်းထႅင်ႈပိူင်ၼိုင်ႈၵေႃႈ ထၢၼ်ႈၸဝ်ႈၶူးထမ်ႇမသႃႇမိၼႆႉ တေတႅမ်ႈဝႆႉဝႃႈ ပီၵွၼ်းၶမ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁဵတ်းတေပဵၼ်ပၢႆႉမွၵ်ႈၵႃႈ 1 သွၵ်ႇၼႆႉၵူၺ်းၶႃႈၼႃႇ သႂ်ႇမႆႉလႆႈမတ်ႉၸွမ်းပဵၼ်သဝ်ၾႆးဝႆႉၶႃႈဢေႃႈ။ ဝၢႆးပိုတ်ႇပၢႆႉယဝ်ႉ ၼုမ်ႇႁၢႆးၸၢႆးယိင်း ဝဵင်းလၢႆးၶႃႈ သႂ်ႇသိူဝ်ႈၶူဝ်းသီလိူင် သီၶဵဝ် သီလႅင် သီၶၢဝ်သေ ၵႃႈ ႁဵတ်းႁၢင်ႈမွၵ်ႇမူဝ် လႄႈတင်းႁၢင်ႈတူဝ်လိၵ်ႈ 50 ဢၼ်မၢႆထိုင်ယုၵ်ႉယွင်ႈ ၵုၼ်းမုၼ်ၸဝ်ႈၶူးထမ်ႇမသႃႇမိ ဢႃႇယုၶူပ်းထူၼ်ႈ 50 ပီ ပီၵွၼ်းၶမ်း။ ယၢမ်းၵၢင်ဝၼ်း မီးပၢင်ပိုတ်ႇႁွင်ႈၼႄပိုၼ်း ပိုတ်ႇႁူင်းယႃ ယႃတႃ ယႃၶဵဝ်ႈ ဢၼ်ၵႅမ်ၸွမ်ၸိုင်ႈ တွၵ်ႇတႃႇ ၸၢႆးမွၵ်ႇၶမ်း လႄႈ မေးၼၢင်း ၼၢင်းသူၺ်ႇမုင်ႇ လႆႈလူႇတၢၼ်း မၢႆတွင်းဝၼ်းၵိူတ်ႇၸဝ်ႈၶူး။ ၸုမ်းဝူင်းမဵတ်ႉတႃႇမႁႃႇဝုၼ်ႇ ႁူင်းယႃၶဵဝ်ႈမူႇၸေႊၵေႃႈ ပိုတ်ႇႁွင်ႈယႃတီႈဝတ်ႉပၢင်ႇ ပွၵ်ႉ 3 ဝဵင်းလၢႆးၶႃႈ။ လိူဝ်ၼၼ်ႉ မီးပၢင်ယၢတ်ႇၼမ်ႉ တၢင်ႇထီးၵွင်းမူးမင်ႇၵလႃႇၸုမ်ႉမိူင်း၊ ပၢင်ဝႆႈၽြႃးၵွင်းမူးၵေႃးလႃႇၼ ဢဝ်လမ်ႇသဵင်လၢႆးဝႆႈၽြႃးတႆးထုင်ႉပွတ်းဢွၵ်ႇၶူင်းသေ ႁူမ်ႈၵၼ်သုတ်ႇမုၼ်းဝႆႈၽြႃး တီႈၸေႇတီႇပေႃးရႃႇၼ ႁိမ်းၼွင်ၶမ်း ႁိုဝ် ၼွင်ၸဝ်ႈၾႃႉ ပွၵ်ႉ 6 ဝဵင်းလၢႆးၶႃႈ။ ဝၼ်းထီႉ 23 ထိုင်ဝၼ်းထီႉ 25 မီးပၢင်မူၼ်ႈသိူဝ်း ၵၢတ်ႇၼိပ်ႉပၢၼ်ႇ ၵၢၼ်ၸႃႇၵတၢင်းၵိၼ်။ ပၢင်ၶွၼ်ႇၾရႅၼ်ႉလိၵ်ႈလူင်တႄႉ တႄႇဝၼ်းထီႉ 26 ထိုင်ဝၼ်းထီႉ 29။ ဝၼ်းထီႉ 30 တေဢွၼ်ၵၼ်ၵႂႃႇလဵပ်ႈႁဵၼ်း တၢင်းထုင်ႉဝဵင်းမိူင်းၵိုင် ဝႃႈၼႆ။ ၸဝ်ႈတူၼ်ၶူးထမ်ႇမသႃႇမိၼႆႉ ပဵၼ်လုၵ်ႈလုင်းၸၢင်းၶမ်းဢေႃး ပႃႈၸၢင်းသူၺ်ႇ ၵိူတ်ႇမိူဝ်ႈဝၼ်းထီႉ 23 လိူၼ်ၼူဝ်ႇဝႅမ်ႇပႃႇ 1964 တီႈဝၢၼ်ႈၼွင်ပၢင်ႇ ဝဵင်းလၢႆးၶႃႈ။ ၶိုၼ်ႈပဵၼ်သၢင်ႇမိူဝ်ႈဢႃႇယုၸဝ်ႈလႆႈ 6 ၶူပ်ႇ တီႈဝတ်ႉသီရိမင်ႇၵလႃႇၵျွင်းဢုတ်ႇ ဝဵင်းလၢႆးၶႃႈ။ ၶိုၼ်ႈပဵၼ်ၸၢင်းတီႈဝတ်ႉဝေႇၸယၼ်ႇတႃႇ ဝဵင်းမေႃႇလမျႅင်ႇ မိူင်းမွၼ်း။ လႆႈၸုမ်ႈၶူးထမ်ႇမႃႇသရိယ မိူင်းမၢၼ်ႈ၊ ၸုမ်ႈၶူး BA MA မိူင်းသီႇႁူဝ်ႇ၊ လႆႈၸုမ်ႈၶူးသုင်သုတ်း PhD ၸုမ်ႈၶူးတွၵ်ႇတႃႇ တီႈၸၼ်ႉၸွမ် ဢွၵ်ႉသ်ၾွတ်ႉ မိူင်းဢိင်းၵလၢၼ်ႇ။ လႆႈၶိုၼ်ႈပဵၼ်ထမ်ႇမၵထိၵ ပူင်သွၼ်ပၼ်ၾၢႆႇပၢႆးပုတ်ႉထၽႃႇသႃႇ တီႈၸၼ်ႉၸွမ် ဢွၵ်ႉသ်ၾွတ်ႉ။ ၸဝ်ႈၶူးပဵၼ်ၽူႈၵေႃႇတင်ႈ ပုတ်ႉထဝိႁႃရ တီႈၸၼ်ႉၸွမ် ဢွၵ်ႉသ်ၾွတ်ႉ။ လိူဝ်ၼၼ်ႉ လႆႈပဵၼ်ၽူႈၵိူဝ်းၵုမ် တႃႇပွင်ပဵၼ်ပၢင်ၶွၼ်ႇၾရႅၼ်ႉ ဝၼ်းလိူၼ်ႁူၵ်းမူၼ်း ဝၼ်းဝိသႃႇၶပူႇၸႃႇ ဢၼ်ၸတ်းႁဵတ်းတီႈမိူင်းထႆးၵူႈပီ။ ၸဝ်ႈၶူးလႆႈပဵၼ်ၽူႈၼမ်းၼႂ်းၵူႈလွင်ႈလွင်ႈ တီႈၸုမ်းထေႇရဝႃႇတ ပုတ်ႉထၽႃႇသႃႇ လုမ်ႈၾႃႉ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈဢေႃႈ။